ပီႈပေႃႈ ဢမ်ႇမီးမိူဝ်ႈတႄႇလဵမ်ႈၼႆႉတႄႉလိုမ်း။ လွင်ႈဢၼ်ပီႈၸဝ်ႈသၢင်ႇမႅင်ႇသႅင်ႁၼ်ၼူၼ်းၼႃႇၼူႉ ၸွင်ႇၼွင်ႉႁူႉပွင်ႇလွင်ႈတၢင်းႁၵ်ႉႁဝ်းပီႈမီး ယႂ်ႇၼႃႇမၼ်းပႅင်းၵိုမ်း။ ၶိုၼ်းမႃးပီႈယေႃး သမ်ႉပေႃးႁၵ်ႉမၵ်းမၼ်ႈ ပၼ်ၵွင်ႈၶႅၼ် ပၢႆးဝဵၼ်းမတ်ႉၸၼ် တိတ်းတိတ်းယၢပ်ႇ ၸႂ်ပီႈမၵ်းမၢႆ ၸႂ်ပီႈႁၵ်ႉမၵ်းမၢႆတႄႉ။ ႁဵတ်းလႆႈတီႈယၢၼ် တီႈယၢၼ်ယိၼ်းၽၢၼ် ၸႂ်မွင်ၽွင် သူလၢတ်ႈပၼ်ႁဝ်းၸၢႆး ဝႆႉၽႅဝ်ဢိူၼ်းၶိုၼ်းယဝ်ႉ ႁဝ်းပီႈလွမ်လဝ်ႈသေလၢႆ။ ၸၢႆးလႆႈယိၼ်းမႅၼ်ႈၵႂၢမ်းၼွင်ႉၶၢၼ်လၢတ်ႈႁဝ်း ဝႃႈလဝ်ႈၼွင်ႉတွင်း တေႃႇသုတ်းၸူဝ်ႈပၢၼ်ၵူၼ်း။ ပိၵ်ႉသမ်ႉၼွင်ႉပီႈယၢၼ်ၵႂႃႇ တွၼ်ႈတႃႇၵေႃႉယူႇ ႁူႉယၢပ်ႇမႆႈပီႈ ယွၼ်ႉဝႃႈႁၵ်ႉသေယဝ်ႉ ဢမ်ႇလႆႈတၢင်း ၽၢႆႇယိင်းၼွင်ႉၶၢဝ်ၼွၼ်း။ သူၼ်ၼႃႈသုၵ်ႉမႃး ၸႂ်ပီႈ ပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်းၼၢင်း ပွၵ်ႈၶိုၼ်းတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယၢင်ႈၶိုၼ်းထိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈၼွင်ႉၼႃႈ။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉႁဝ်းၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်းတဝ်ႈယွၼ်းဢုပ်ႇၵႂၢမ်း ယိၼ်းၸူးထိုင် ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈတၵ်ႉသၢင်ႇလၢၼ် ဢၼ်ၵျၢမ်ႇတႄႉဢၢင်ႈၶပ်ႉၶိုင်။ ၸိုင်ႁၼ်ပီႈၼွင်ႉႁဝ်း ၸၢတ်ႈတင်းသဵင်ႈယိၼ်း ထွမ်ႇၼႂ်းထၢတ်ႈဢွမ်လူမ်း။ သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈတူၵ်းမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း။ လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸၢတ်ႈတၢင်းလီၼႆႉဢေႃႈ။ ဝၢင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်ႇထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ။ လႄႈတႄႉ တီႈၶႃႈဢဝ် ၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈယိၼ်း ၵူႈဝၢၼ်ႈၵူႈမိူင်းႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶေႃႈၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းမႃးလၢတ်ႈ ႁူႉပီႈငၢႆႈ ပၢႆးၸႂ်ၶိူဝ်းဝၢၼ်ႈမိူင်း မႃးတႃႇသူလႄႈႁဝ်း။ ပႃးႁူႉသဝႃႇ တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်းမႃးယေႃးယွမ်းမႃးမႃး ပေဝႆႉတူၵ်းမႃးယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတႃႇလႄႈပၢၼ်ၵဝ်ႇ ၶုမ်ၶဝ်ႁွမ်းသွင် ယွၼ်းမွၵ်ႇလၢတ်ႈ ပၢႆးလွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်ႈတႅၼ်းတၢင်ႇ သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅပ်းၽွင်ၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးၸမ် ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူင်း ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ တွင်းဝႃႈပေႃး ၶေႃးယၢင်ႈဝႃႈပႆႇဢိမ်ႇ တွင်းၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်းၽႃႉလၼ်ႇလူင်းမႃး ၵူၼ်းၶႃယၢဝ်းတေၵမ်ႉ။ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသယႂ်ႇ တွင်ႉၶိုၼ်းတၢင်းမႄႈမၢၼ်ႈ ဢၢၼ်ႇမႄႈပၼ်မၢဝ်ႇထဝ်ႈ တွင်ႉဢမ်ႇတၼ်းၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႉပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ တိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO PANKAO 198 တၢင်းတိၵ်ႉတွၵ်ႉပႃး မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵုသူဝ်ႇၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းလီတၢင်းမျၢတ်ႈ တီႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ မီးတၢင်းပၢတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ၊ ပၢတ်ႉထၼႃႇတၢင်းယူႇလီၵေႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ၊ ပၢတ်ႉထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး၊ ပၢတ်ႉထၼႃႇလွင်ႈၼႃႈၵၢၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဝၵ်ႉပၢၵ်ႇသၢႆႉၵေႃႈ ႁႂ်ႈမႃး၊ ဝၵ်ႉပၢၵ်ႇၶႂႃၵေႃႈ ႁႂ်ႈထဝ်ႈ၊ ၶဝ်ႈၵေႃႈ ႁႂ်ႈၵိုၼ်း၊ ငိုၼ်းၵေႃႈ ႁႂ်ႈၼမ်၊ ၶမ်းၵေႃႈ ႁႂ်ႈမၢၵ်ႈ၊ ဢႃႇယုဝႃႇသၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ၊ ႁႂ်ႈလႆႈပႂ်ႉထႃႈ ႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း တင်းၽူဝ်တင်းမေး ၼႃႈႁိူၼ်းတႃယေး လႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ လႆႈပဵၼ်ပေႃႈၶၢမ်ႇမႄႈၸၢင်း လႆႈလူင်းဢလၢင်းသၢင်ႈ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းမႃးႁႃလႆႈ တၢင်းၶီတၢင်းမႆႈ ႁႂ်ႈယၢၼ်ႇ တၢင်းၽၢၼ် ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁုပ်ႈႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈ ၼႃႈလိၼ်မိူင်းလၢင်း ႁွင်ႈမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႇသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႉပေႃႈႁေႃႇၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်းႁိုတ်ႉ ထႃႈၵႂၢႆးဢၢႆထိုၵ်ႇငၢၼ်း ႁိူၺ်းၼွၵ်ႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈ ၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃႈပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃႈၼမ်။ ၸဝ်ႈၼႃႈၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈ ယႃႇဝႃႈတေပွၵ်ႈ ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ။ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်းၼုင်ႈထူမ်ႈ ဢူမ်ၼိဝ်ႉမိုဝ်းၶွင်လႅင်းမႃး ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ် ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ၽွင်ႈၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ပီႈၼွင်ႉတႆးႁဝ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ဢမ်ႇဝႃႈပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်ပိတ်ႉၸေး ဢယေးယႂ်ႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးသႅင်ၽႆး တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ထွင်ႇပိူင်ပၼ် တၢင်းပဵၼ်ယူႇ ၼႂ်းသၽႃႇဝ ၸၢတ်ႈပၢၼ်ၵူၼ်းၸွမ်းၵၼ် ယွၼ်းဢဝ် မႃးပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၶမ်းၶႃႈ ပီႈၼွင်ႉႁဝ်းၶႃႈ။ ၶမ်းသွင်ၵျၢပ်ႈၼႆႉ ဢဝ်မႃးၸပ်းၵၼ်ပဵၼ်ၶမ်းတႄႉ ပီႈၼွင်ႉႁဝ်းၶႃႈၼေႃႈ။ ပေႃႈၶူးသၢင်ႇၶမ်းလႄႈ ပေႃႈထဝ်ႈၶမ်း ပေႃႈၶူးသၢင်ႇၶမ်း လူဝ်ႇလူဝ်ႇၼႆႉ ပဵၼ်ၽူႈႁွင်ႉၽူႈတႅမ်ႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၸိူဝ်ႉၶိူဝ်းတႆး။ ပေႃႈထဝ်ႈၶမ်းပဵၼ်ၵူၼ်းပဝ်ႇပီႇ ပိူၼ်ႈႁွင်ႉဝႃႈ ပီႇၼမ်ႉတဝ်ႈ ပီႈၼွင်ႉႁဝ်းၶႃႈ လွမ်မုၼ်တူၼ်ႈၸႂ်ပၼ် ပဵၼ်ၽိင်ႈထုင်းပၢႆးမွၼ်း ပိတ်ႉၸေးဢယေးယႂ်ႇ လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉၶႃႈ ၵႂၢမ်းလွင်ႈၶူင်း ၵႂၢမ်းလူင် ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးပၢၼ်မႂ်ႇၵေႃႈယဝ်ႉ ၸၢတ်ႈသႅင်တႆးၵေႃႈယဝ်ႉ ၸႃႉၸိူဝ်းၼႆႉ တေလွမ်မုၼ်တူၼ်ႈၸႂ်ပၼ် ပဵၼ်ဢေႃးၸႃႇဢႃႇႁႃႇရတၢင်းႁူ ဢေႃးၸႃႇဢႃႇႁႃႇရတၢင်းတႃ ပၢၼ်ပဵၼ်ၵူၼ်းႁဝ်းၶႃႈၼေႃႈ။ ၵူၼ်းႁဝ်းဢမ်ႇၸႂ်ႈဝႃႈ ၵိူတ်ႇပဵၼ်ၵူၼ်းယဝ်ႉ မၼ်းတေၶဵင်ႇယူႇၼႂ်း တေယူႇၼႂ်းလူၵ်ႈလေႃးၵုတ်ႉတရမဵဝ်းလဵဝ်ၵေႃႈဢမ်ႇလႆႈ၊ တေယူႇၼႂ်းလေႃးၵီႇယမဵဝ်းလဵဝ်ၵေႃႈဢမ်ႇလႆႈ၊ ၼႂ်းလူၵ်ႈလေႃးၵႃႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈၵေႃႈလီၵျႃႉမျၢတ်ႈထွတ်ႈ ၼႂ်းတၢင်းလေႃးၵုတ်ႉတရ၊ မွင်ၵေႃႉမွင်ၵူၼ်း မွင်ၸဝ်ႈမွင်ပႃး ၵဵဝ်ႇၸႃႉ လႆႈလီလႆႈပဵၼ် လႆႈၵတ်းလႆႈယဵၼ် တူဝ်တွၼ်း ယူႇၼႂ်းလူၵ်ႈလေႃးၵီႇယၵေႃႈမီး၊ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇၵႂၢမ်းတႆး ပူႇႁဝ်းၼၢႆးႁဝ်း လႆႈ ဢၼ်ၼႆႉ လႆႈတႅမ်ႈဝႆႉဝႃႈ ပီႈၼွင်ႉႁဝ်းၶႃႈၼေႃႈ၊ ၶႂ်ႈႁဵတ်းၵႂၢမ်းလွင်ႈႁူၺ်ႈ ၶႂ်ႈၵိၼ်ၵူၺ်ႈမိူဝ်းၵျွင်း ၶႂ်ႈႁႂ်ႈမွင်းမိူဝ်းႁိူၼ်းပူႇၵၢင်ႉ ၶႂ်ႈၶီႇၸၢင်ႉမိူဝ်းဝဵင်း ၶႂ်ႈဢၢပ်ႇၼမ်ႉတဵင်း ႁႂ်ႈမိူဝ်းလႄႇဝဵင်းလၢင်းၶိူဝ်း ၶႂ်ႈၸူမ်းၶႂ်ႈသိူဝ်း ႁႂ်ႈၵႂႃႇလႄႇၵဵင်းမႂ်ႇၸိုင်ႈထႆး ၶႂ်ႈမီးသႅင်ၽႆးထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၸၢတ်ႈပၢၼ်ၵူၼ်း ႁႂ်ႈၸူဝ်းဢဝ်ၵၼ်ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ တႆႈလႆႈၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းလႄႈ လိူၼ်မူၼ်းလိူၼ်လပ်းၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းၶႃႈ။ မိူဝ်ႈၼႆႉ ၸိူဝ်ႉၸၢတ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ ၵွပ်ႈပိူဝ်ႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉ ဢမ်ႇၸႂ်ႈ လွင်ႈၵႃႉလွင်ႈၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်းဝိုတ်ႉဝိုဝ်ႈ ပိုတ်ႇလဵၼ်ႈသဵတ်ႇၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼႃႈ။ ပဵၼ်ၶွင်မီးၵႃႇထႃႇ မီးဢၸရိယ ပဵၼ်ပုၼ်ႈၽွၼ်းလီၼႃႇတႃႇ ၵေႃႈမီးတင်းသတ်ႉထႃႇ ၵၢမ်ႇၸတႃႇ ဝႃႇသၼႃႇ ထိူၵ်ႈၵုသူဝ်ႇ ၵုသူဝ်ႇ ပီႈၼွင်ႉႁဝ်းၶႃႈ လႆႈထူပ်းလႆႈထိုင် လႆႈၺႃးၵဵဝ်ႇၸႃး လႆႈၵူဝ်းၵႂၢႆႇတႆႈ 10 ပီပၢႆ ပေႃးၸေးလေး လႆႈ 6-7 ပီ ပေႃးၸေးလေး ႁိူၼ်းယေးၵေႃႈမီးဢေႃႈၶႃႈ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇဢေႃႈၶႃႈ။ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ်းယူႇၵေႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၵၢၼ်ၼပ်ႉယမ် ၵၢၼ်ၵူဝ်းၵႂၢႆႇ ဢၼ်ဝႃႈၼၼ်ႉ တေလႆႈသပ်းလႅင်းၼႄပၼ်ၼေႃႈ ၵူႈမိူဝ်ႈၵူႈဝၼ်း ၼဵၵ်းတိတ်းတၢမ်းဝႆႉ ၸႃႉၵႃႈၵႅၵ်ႉမႅင်ႇၽေႇသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီၸွမ်းၵၼ်ၶႃႈ။ ၵၢပ်ႈပၢၼ်ၵၢၼ်ၼပ်ႉယမ်ၵူဝ်းၵႂၢႆႇၼႆႉ မၼ်းတေမီးယူႇၵဝ်ႈၵၢပ်ႈပၢၼ်ၶႃႈ။ ၵၢပ်ႈပၢၼ်ၼိုင်ႈၼႆႉ ၼႂ်းယႃႇၸီႇဢုၸုထၢတ်ႈတင်းသီႇ တေပဵၼ်ၼင်ႇႁိုဝ်၊ လိၼ် ၼမ်ႉ လူမ်း ၾႆး ၼႂ်းပီၼၼ်ႉ ၾႆးတေပဵၼ်ယႂ်ႇၼႄႇ လိၼ်တေပဵၼ်ယႂ်ႇၼႄႇ ၼမ်ႉတေပဵၼ်ယႂ်ႇၼႄႇ လူမ်းတေပဵၼ်ယႂ်ႇၼႄႇ ထၢတ်ႈၸႃႉၸိူဝ်းၼႆႉ ထၢတ်ႈဢီႈသင်ပဵၼ်ယႂ်ႇ။ ၼႂ်း 1 ပီ တႃႇႁဝ်းတေၶုၵ်းၶူၼ်ႉဝူၼ်ႉလႆႈ ဢေႃႈ ဢၼ်ၼၼ်ႉတၢၼ်ႇလီႁဵတ်းလူး ဢေႃႈ ဢၼ်ၼၼ်ႉတၢၼ်ႇလီႁဵတ်းလူး ၼႆၼေႃႈ တေၶတ်းၸႂ်ၵျူဝ်းၸႃး ပိုၼ်ၽႄႈပျၢၼ်ႇႁႂ်ႈပၼ်ၵၼ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၸၼေႇ ဝၼ်းသဝ် ထီႉ 27 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇ ၶမ်ႈၵေႃႈမျၢတ်ႈယဝ်ႉၵေႃႈ ၶိင်ႇၵေႃႈထုၼ်းပႃး ႁူပ်ႉထူပ်းၺႃး ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ လိူၼ် 8 ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉ ႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ၵူၺ်းၼႃႇဝႃႈ ပေႃးဝၼ်း 8 ဢမ်ႇဝႃႈလိူၼ်ႁူၺ်ႈလႂ်ၵေႃႈယဝ်ႉ ၵႂႃႇသိုဝ်ႈတၢင်း ဝၼ်းလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ တေလီတေမျၢတ်ႈ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼင်ႇၼၼ် ပေႃးလိူၼ်လႂ်ပဵၼ်လိူၼ်မႃႉၶၢမ်ႇႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ ၵူဝ်းၵႂၢႆႇတႆႈလႆႈလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ မိူၼ်ၼင်ႇၵူၼ်းဢၢင်ႇၵႃႇ လိူၼ် 8 ၼႆႉတႆႈလႆႈ။ ပီၼႆႉပဵၼ်ပီဝႃႇထၢပ်ႈၶႃႈ ပဵၼ်တုတိယဝႃႇၶႃႈၼႃႇ ပီ 2569 ၼႆႉ တႃႇဝုၼ်ႇပုၼ်ႈၽွၼ်းလိူၼ် 8 သွင်ႁူၺ်ႇ ပထမၵေႃႈပွင်ႇဝႃႈ 8 ႁူၺ်ႇထီႉ 1 တုတိယၵေႃႈပွင်ႇဝႃႈ လိူၼ် 8 ႁူၺ်ႇထီႉ 2 ၶႃႈၼေႃႈ။ မိူၼ်ၼင်ႇလိူၼ် 8 ပထမ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ 8 မူၼ်း ၺႃးတၼင်းလႃႇ ဝၼ်းၸၼ်ထီႉ 29 ၼႆႉ ဢမ်ႇပႆႇၸႂ်ႈဝၼ်းၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၶဝ်ႈဝႃႇ တေၵႂႃႇၺႃး ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပွၵ်ႈတႃႇႁူး ဝၼ်းပုတ်ႉထီႉ 29 လိူၼ် 8 တုတိယမႂ်ႇၶိုၼ်ႈ 15 ၶမ်ႈ လိူၼ် 8 တုတိယမူၼ်း တၵႃႇၸွင်ႇၵွႆႈၶဝ်ႈဝႃႇ သင်ႇၶႃႇတေၶဝ်ႈ လိူၼ် 8 တုတိယလွင်ႈ 1 ၶမ်ႈ ဝၼ်းၼၼ်ႉ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸွင်ႇၵွႆႈတေၶဝ်ႈဝႃႇၵၼ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽိတ်းပၢင်းဢေႃႈ သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ ၸဝ်ႈသင်ႇၶႃႇသႃႇမၼေႇၼေႃႈ ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇ ၸဝ်ႈႁဝ်းၶႃႈ ဢဵၼ်းဢၢၼ်းတီႈတေၵမ်ဝႃႇယူႇဝႃႇ ၼႂ်းမိူင်းထႆးၼႆႉ မိူင်းတႆး မိူင်းၶႄႇ မိူင်းၵလႃးၼႆႉၵေႃႈ ၵျူဝ်းၸႃးၶႃႈ ၽိတ်းပၢင်းၸဝ်ႈႁဝ်းၶႃႈ လႆႈၵျၢင်ႉလီၵမ်လီသေလႄႈ ႁႂ်ႈၸဝ်ႈႁဝ်းၶႃႈ ပဵၼ်ၽူႈၶႅၼ်ႇလူင်ႉလႅၼ်ႇ လွင်ႈသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၶတ်းၸႂ်ၵျူဝ်းၸႃးဢဝ် မဵတ်ႉတႃႇတြႃး ၵျူဝ်းၸႃးဢဝ် ဢေႃးဝႃႇတတြႃး ပႅတ်ႉသၼႃႇတြႃး ၵူႈသမ်ႇၵူႈလွင်ႈ မႃးသင်ႇသွၼ်သုင်းမႃႉ ဢေႃးဝႃႇတပၼ် တၵႃႇထဝ်ႈဝၢၼ်ႈထဝ်ႈၼႃး ၵျူဝ်းၸႃးႁႂ်ႈဝၢၼ်ႈမိူင်းႁဝ်းၶႃႈ ဢမ်ႇမီးတၢင်းလိူတ်ႈမႆႈ ဢမ်ႇမီးတၢင်းတႃႇတီႈတေသၢၼ်ၶတ်း သီႇၵေႇသေႇၼေႇ ဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢမ်ႇႁႂ်ႈလႆႈမၢပ်ႇမႂ် ဢမ်ႇႁႂ်ႈလႆႈပေႉၵိၼ်ၵၼ် ၼႂ်းဝၢၼ်ႈၼႂ်းမိူင်းၵေႃႈ ပိုင်ႈဢိင်ဢႃးၵူဝ်းတေႃႇ သြႃႇသမႃး သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် တေႃႇၵူႈၸဝ်ႈၵူႈပႃး ႁႂ်ႈၸဝ်ႈႁဝ်းၶႃႈ မီးဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ တၢင်းပိင်ႇၺႃႇၺၢၼ်ႇ ၸဝ်ႈႁဝ်းၶႃႈ လႆႈသင်ႇသွၼ်သုင်းမႃႉ ဢေႃးဝႃႇတ မုင်ႈငမ်းပၼ် ၵူၼ်းဝၢၼ်ႈၵူၼ်းမိူင်းၼေႃႈ။ ယဝ်ႉၵေႃႈ ႁဝ်းၶႃႈပဵၼ်တၵႃႇမ တၵႃႇယိင်း တၵႃႇၸၢႆး ၸဝ်ႈသတ်ႉထႃႇ ၸႃႉၸိူဝ်းၼႆႉၵေႃႈ မေႃလိူၵ်ႈယူၺ်းတူၺ်းဢဝ်ၶႃႈ။ ၵွပ်ႈပိူဝ်ႈၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁူထွတ်ႈတႃမျၢတ်ႈၵၼ်ၼေႃႈ။ လႆႈယိၼ်းၵူႈသမ်ႇၵူႈလွင်ႈ လႆႈႁၼ်ၵူႈသမ်ႇၵူႈလွင်ႈ မွင်တီႈမွင်တၢင်း ႁဝ်းလႆႈယိၼ်းၶၢဝ်ႇ ႁဝ်းလႆႈႁၼ်ၶၢဝ်ႇ တၢင်ႇဝၢၼ်ႈတၢင်ႇမိူင်း ႁႃႇလူဝ်ႇ မုၼ်ၸဝ်ႈ ၵႂႃႇလၵ်ႉဝူတ်ႈသိၼ်ၼၢင်းယိင်းဝႃႈ ၵႂႃႇၼွၼ်းၸွမ်းၼၢင်းယိင်းဝႃႈ ၵႂႃႇၵူတ်ႉဢဝ်ၽူဝ်ပိူၼ်ႈဝႃႈ ၵႂႃႇၵူတ်ႉဢဝ်မေးပိူၼ်ႈဝႃႈ ၵႂႃႇၵိၼ်သုရႃႇပီႇယႃႇၼမ်ႉမဝ်းဝႃႈ မုၼ်ၸဝ်ႈၵျွင်းၼၼ်ႉၼႃႇ သူႇယႃႈၵိၼ်လဝ်ႈဝႃႈ မုၼ်ၸဝ်ႈၵျွင်းၼၼ်ႉ ဝႆႈၽြႃးမဵတ်ႉတႃႇတေႃႇတၵႃႇဝႃႈ ၸႃႉၸိူဝ်းၼႆႉ မၼ်းၵိူတ်ႇၶိုၼ်ႈတၢင်ႇဝၢၼ်ႈတၢင်ႇမိူင်း ၸႃႉၸိူဝ်းၼၼ်ႉ မၼ်းပဵၼ်ဝူတ်ႈၵၢမ်ႇၶွင်ပိူၼ်ႈ ပီႈၼွင်ႉႁဝ်းၶႃႈ ယႃႇပေဢဝ်မႃးတႅပ်းတတ်းတေႃႇ ၸဝ်ႈသင်ႇၶႃႇရႁၢၼ်း တီႈယူႇတီႈၵၢၼ်တီႈၵျွင်းႁဝ်း တီႈၵၢၼ်တီႈၵျွင်းႁဝ်း လူဝ်ႇၵမ်ႉထွၵ်ႇတေႃႇၵၼ်ၶႃႈ။ ဝၢၼ်ႈလႄႈၵျွင်း ၵျွင်းလႄႈဝၢၼ်ႈ မၼ်းပဵၼ်ၶွင်ၵူပ်ႉၵူႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈလၢင်းႁဝ်း ငိူဝ်ႈ ဢမ်ႇမေႃလိၵ်ႈမေႃလၢႆး ၵေႃႈတေလႆႈပိုင်ႈဢိင် ၵၢၼ်ၵျွင်းႁွင်ႈဝတ်ႉ ၸိူဝ်းၸႃႉၸဝ်ႈႁဝ်းၶႃႈ မီးပိင်ႇၺႃႇၺၢၼ်ႇ ၵေႃႈတေလႆႈဢဝ်ပိင်ႇၺႃႇၺၢၼ်ႇ ဢေႃးဝႃႇတတြႃး မဵတ်ႉတႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃလိၵ်ႈမေႃလၢႆး မေႃလိၵ်ႈမေႃလၢႆးၵေႃႈ ၼင်ႇႁိုဝ်တေလႆႈဢဝ်ပိင်ႇၺႃႇသီႇ တၢင်းႁူႉတၢင်းမေႃၼႆႉ မႃးတႄႇၼႃႈႁိူၼ်းၵေႃႈယဝ်ႉ မႃးႁဵတ်းတၢင်းႁႃၵိၼ်ႁႃယမ်ႉ ပၢႆးမၢၵ်ႈမီးၵေႃႈယဝ်ႉ ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ၶိူဝ်းတႆးႁဝ်းၶႃႈ ၵျွင်းလႄႈတၵႃႇ ၵျွင်းလႄႈဝၢၼ်ႈ ယူႇလူၺ်ႈၵၼ်မႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်းယဝ်ႉၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼေႃႈ။ ပေႃးႁႂ်ႈၶႂ်ႈမိူၼ်ၸႂ်ႁဝ်းၵူႈမဵဝ်းၼႃႇ ႁႂ်ႈမုၼ်ၸဝ်ႈတၢၼ်ႇလီပဵၼ်ၼၼ်မေႃႈ ၸဝ်ႈသၢင်ႇတၢၼ်ႇလီပဵၼ်ၼၼ်မေႃႈ ပူႇၵျွင်းတၢၼ်ႇလီပဵၼ်ၼၼ်မေႃႈ ၸေးလေးတၢၼ်ႇလီပဵၼ်ၼၼ်မေႃႈ ဢဝ်တူဝ်ႁဝ်းၼႆႉ ထႃႁူဝ်ယဝ်ႉ ၶိုၼ်ႈႁဵတ်းမုၼ်ၸဝ်ႈ ယူႇၼိူဝ်ၵျွင်းပုၼ်ႉ တေလႆႈႁူႉ ဢယႃႇၸႃႇမၼ်းပဵၼ်ၼင်ႇႁိုဝ်ဝႃႈ ၵူၼ်းတၢင်းၼႂ်းပိူၼ်ႈၶႂ်ႈဢွၵ်ႇၼႄႇ ၵူၼ်းတၢင်းၼွၵ်ႈပိူၼ်ႈၶႂ်ႈၶဝ်ႈၼႄႇ ႁဝ်းၵေႃႈတေလႆႈပွင်ႇၸႅင်ႈလႅင်းၵမ်းလဵဝ်ၶႃႈ။ တေႁႂ်ႈမိူၼ်ၸႂ်ႁဝ်းၵူႈမဵဝ်း မီးၶႃႈ ပီႈၼွင်ႉႁဝ်းၶႃႈ ၼႂ်းမိူင်းၵူၼ်း ၵူၺ်းၼႃႇဝႃႈ ၵမ်းလွင်ႈၵႂၢမ်း တီႈပုတ်ႉထၵေႃးတမၽြႃးၸဝ်ႈႁဝ်းၶႃႈၵေႃႈ လႆႈႁေႃးယူႇဝႆႉလူး ပဵၼ်ပႃႇလိဝႃႈ မတ်ႉၸျိမႃႇ ပႆၼႂ်းသဵၼ်ႈတၢင်းသၢႆၵၢင် မၼ်းတေလီၼႃႇ ၶဵင်ႈၼၢမ်ႇတၢၼ်ႇၵေႃႈ မၼ်းပုတ်း မၼ်းၶၢတ်ႇ မၼ်းပႅတ်ႈ မၼ်းႁၢင်ႉ မၼ်းမၢႆႈ ပီႈၼွင်ႉႁဝ်းၶႃႈ မၼ်းတႅၵ်ႇယၢႆႈတေႃႇၵၼ်။ ယၢၼ်ၼၢမ်ႇတၢၼ်ႇၵေႃႈ တူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ဢိုပ်းၶဝ်ႈဢိုပ်းၼမ်ႉ လုၵ်ႈလၢၼ်တူၵ်းတၢင်းယၢပ်ႇၵိၼ်း တုၵ်ႉၶယၢပ်ႇၵိၼ်း ၵွပ်ႈဢမ်ႇတူင်ႉဢမ်ႇၼိုင် ဢမ်ႇၶိုင်ပွင်ႁဵတ်းသင်ႁေမဵဝ်း ၼၼ်ႉၵေႃႈ ပိူဝ်ႈဝႃႈ ယၢၼ်ၼၢမ်ႇတၢၼ်ႇ မၼ်းပဵၼ်ၼင်ႇၼႆၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ယွၼ်းပၼ်ႁႅင်းၸႂ်ၶႃႈၼႃႈ တီႈလႆႈႁေႃးပၼ်ၼင်ႇၼႆၼႆႉ ဢမ်ႇဝႃႈယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉ ဢမ်ႇဝႃႈပီႈၼွင်ႉႁဝ်းၶႃႈ ဢဵတ်းဢၼ်တိုၵ်ႉတေတႄႇၼႃႈႁိူၼ်း ဢဵတ်းဢၼ်တိုၵ်ႉတေ တေဢဝ်ၽူဝ်ႁေ တေဢဝ်မေးႁေ တေတႄႇၼႃႈႁိူၼ်းတႃယေးႁေ ၸႃႉၸိူဝ်းၼႆႉ ၼင်ႇႁိုဝ်တေမီးဢဵၼ်ႁႅင်းလႄႈ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်ဝႃႈ တေလိူၵ်ႈယူၺ်းတူၺ်းဢဝ်ဝႃႈ ဢဝ်ၵူၼ်းၼင်ႇႁိုဝ်မႃးပဵၼ်ၽူဝ်လီၼေႃႈ၊ ဢဝ်ၼၢင်းယိင်းၼင်ႇႁိုဝ်မႃးပဵၼ်မေးလီၼေႃႈ၊ တေႁဵတ်းပၢႆးမၢၵ်ႈမီးၼင်ႇႁိုဝ်တေလီၼေႃႈ ၼၼ်ႉၼေႃႈ။ မိူဝ်ႈၵူႈမိူဝ်ႈၵူႈဝၼ်း တီႈႁဝ်းၶႃႈလႆႈသပ်းလႅင်းၼႄပၼ်ၼႃႇ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်၊ ပုၵ်းႁိူၼ်းလႆႈဝၼ်းလႂ်၊ ၶိုၼ်ႈယူႇႁိူၼ်းမႂ်ႇလႆႈဝၼ်းလႂ်၊ တေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈလႆႈဝၼ်းလႂ် ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ႁဝ်းၶႃႈယွၼ်းပိုင်ႈဢိင်ဢဝ် တၢင်းလိူၼ်မႂ်ႇလိူၼ်လွင်ႈ လိူၼ်မူၼ်းလိူၼ်လပ်း ႁႂ်ႈမႃးၸပ်းဝႆႉတီႈၸႂ်ပီႈၼွင်ႉတႆး ၶုၵ်းၶူၼ်ႉဝူၼ်ႉ သွၼ်တွၵ်ႇၼပ်ႉတွၵ်ႇသေလႄႈ ၸွင်ႇတေလႆႈလူင်းမိုဝ်းႁဵတ်းႁႅၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လႄႈ ဝၼ်းမၼ်းဝၼ်းၵိုမ်း 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းဢွၵ်ႇ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် မိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႆႈၼႃးသူၼ်ၶႃႈ။ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႃး ဢမ်ႇဝႃႈသိူဝ်ႈၵူၼ် မႃးႁူဝ်ၶႅပ်းတိၼ် ပႆလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉဢေႃႈ။ ဝၼ်းလီၼႆႉ ပဵင်းပဵၼ်ဝၼ်းလွတ်ႈလႅဝ်း မီးဢၼ်သူၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ တႃႇႁဝ်းၶႃႈ ၽူႈၸွႆႈထႅမ် ၽူႈယွၼ်းတၢင်းၸွႆႈထႅမ် တေပဵၼ်ၽွၼ်းလီတင်းသွင်ပႃႈသွင်ၽၢႆႇ တေဢမ်ႇႁဵတ်းႁႂ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၶိုၼ်းမႃးပဵၼ်ၽေးၶဵၼ်ဢၼ်ႇတရႄႇ။ မွင်ပွၵ်ႈႁဝ်းၸွႆႈပိူၼ်ႈၼႆႉ မဵတ်ႉတႃႇထူၼ်ႈၼႃႇ ၵမ်းလိုၼ်းသုတ်းမႃး ၶိုၼ်းမႃးႁႅမ်မႃးငႅၼ်းႁဝ်း မႃးမၢပ်ႇမႃးမႂ်ႁဝ်း မႃးသႄႉမႃးၼႄးႁဝ်း ၸႃႉၸိူဝ်းၼႆႉ ႁၼ်မႃးတင်းၼမ်ဢေႃႈၶႃႈ။ ၸွႆႈၵူၼ်းယဝ်ႉ ႁဵတ်းႁႂ်ႈၵူၼ်းၵေႃႉၼၼ်ႉၼႃႇ ၶိုၼ်းမႃးႁႅမ်ငႅၼ်းပၢတ်ႇထိုဝ်ႁဝ်းၶိုၼ်းၵေႃႈမီး မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ထလိထေႃးယၢမ်း ပဵၼ်မင်ႇၵလႃႇတႃႇ တီႈတေၽိတ်ႈပၢင်းဢဝ်လၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေး ငိုၼ်းၶမ်းၼမ်တႃးသီသူပ်းပႃး တၢင်းၵဵဝ်ႇၸႃးႁဝ်း ဝူၼ်ႉလႆႈတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ တေႃႇၵၼ်သေလႄႈ ၽူႈပွႆႇၵူႈပွႆႇႁိမ် ပၼ်ၸွႆႈထႅမ်ၶဝ်ၵႂႃႇ ၶဝ်ၵေႃႈပဵၼ်ၽွၼ်းလီ ႁဝ်းၵေႃႈပဵၼ်ၽွၼ်းလီ ၶဝ်ႁဵတ်းတေႃႇၵေႃႇမၢၼ်ႇ ၶဝ်ၵေႃႈတေမီးငိုၼ်းၶမ်းတႃႇတီႈတေတႅၼ်းႁဝ်းၶိုၼ်း ၼၼ်ႉၼေႃႈ။ မိူဝ်ႈၼႆႉ လွင်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆးႁွင်ႉၶွၼ်ႇ ၶွၼ်ႇၵေႃႈမႃးယူႇဢေႃႈ။ ၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်ႈ ဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ ထႆႇထုၵ်ႇဢဝ်ၸၢင်ႉၵႅဝ်ႈ မႃးထိုင်ႁူင်းထိုင်ႁိူၼ်း ထိုင်ယေး ပီႈၸေးတေၼမ်လိူင်ႇတွၼ်းၵႂႃႇၼႃႇ။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇၶႃႈ ၸိူဝ်းၸႃႉ ဢမ်ႇပေႃးမေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇ ႁၢမ်ႈသီးသေႃႇသူၼ်းတူဝ်ၸဝ်ႈၵဝ်ႇ မီးတၢင်းႁတ်းႁၢၼ် မေႃႁၢမ်ႈသီးၵိလေႇသတၼ်ႇႁႃႇတူဝ်ၸဝ်ႈၵဝ်ႇ မေႃဢုပ်ႉပိူင်ႇၼႃႈႁိူၼ်းၼႃႈဝၢၼ်ႈၼႃႈၵၢၼ်ၼႆႉ သူးတွင်းတိူင်ႇမိူဝ်ႈၼႆႉၶႃႈ။ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ်ၵေႃႈ လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼႆႉၶႃႈ။ ပဵၼ်ၵႃႇထႃႇတီႈမီးဢၸ်ႉၸရိယႃႉ ၵႃႇထႃႇၼႆႉ မီးတင်းတူဝ်တႅမ်ႈ မီးတင်းတူဝ်ၵျုၵ်ႈတူဝ်မုၼ်းၶႃႈ။ ၽူႈၵျုၵ်ႈၽူႈမုၼ်းၵေႃႈ တေလႆႈၶၢမ်ႇသိၼ် ၶတ်းသီသုၵ်ႈသူၺ်ႈလၢင်ႉ ၵၢမ်ႇၸတႃႇဝႃႇသၼႃႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၸွင်ႇၵွႆႈဢဝ်တၢင်းလႅင်းပၢင်ႇ ၵျုၵ်ႈမုၼ်း ပဝ်ႇၶႃႇထႃႇ သၢင်ႈၸႂ်သႂ်ႇတီႈသႂ်ႇတဵၼ်း ပဵၼ်လႅမ်ႈတဵၼ်းၵေႃႈ တေလႆႈၵျုၵ်ႈမုၼ်းထႅင်ႈ။ ပေႃးၸိူင်ႉၼင်ႇၼၼ် လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉမီးထႅင်ႈ ႁူမ်ႇႁိူတ်ႇႁၢင်ႈႁႅင်ႈ ၵွပ်ႈပိူဝ်ႈဝႃႈ သြႃႇသမႃး လႆႈထၢပ်ႇထႅင်ႈပၼ် ဢဝ်ၽွၼ်းလီ မဵတ်ႉတႃႇမင်ႇၵလႃႇ သႂၢင်းၸႂ်ပၼ်သေလႄႈ ၸွင်ႇၵွႆႈၽိတ်ႈပၢင်းမႃးဝႆႉပၼ် တီႈႁဝ်းၶႃႈလႆႈၵႂႃႇၵူဝ်းၵၢႆႇၵၼ် ၶွင်တႄႉတႄႉ တီႈလႆႈသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇဝႃႈ ၸႃႉၸိူဝ်းၼႆႉ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်း ဢဝ်ၶိူင်ႈပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူလူၺ် ၼွင်ၵႅဝ်ႈၶႃႈ ၵႂႃႇပူႇတဵတ်ႈ ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်ႇၶႃႈ။ တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ ပူႇၸေႃႇတီႈသႅင်ႇမႃးလႆးသမုၼ်ၽႆးၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း မႃးပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶွင်ၽဝ်း ၼိူဝ်ႁိမ်းသုမ်ႉၽၵ်းတူဝၢၼ်ႈ ပူႇၸေႃႇတီႈငဝ်ႈမွၵ်ႇမူင်းၼၼ်ႉၶႃႈ တီႈသႅင်ႇတီႈပိူၼ်ႈမီးၶူဝ်းၵုၼ်ႇၼၼ်ႉၼေႃႈ သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆလေႃႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၼႂ်းဝဵင်းမႄႈၸႅမ်ႇဢေႃႈ တီႈၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ တီႈပိူၼ်ႈၶၢႆၶဝ်ႈၽၵ်း ၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼွင်ႉၼၢင်းလႅင်ဢေႃႈ။ တႃႇပုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၼၼ်ႉၼႃႇ ဢွၼ်တၢင်း 6 မူင်းၵၢင်ၼႂ် ယဝ်ႉၵေႃႈ ဝၢႆး 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃး ၵႃးၶီႇသီထူင် ပႅၵ်ႉတိူၵ်ႈပႅၵ်ႉတႃႉ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းၸၼေႇဝၼ်းသဝ်။ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီၶဵဝ်သီပိူင်မၢၵ်ႇၸွၵ်ႇ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ။ ဢၼ်ၼႆႉ လႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ၸႃႉၸိူဝ်းတီႈလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ လႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶိုၼ်ႈၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်းသွင်ႇၸႂ်ႉ သီလႅင်သီၶွင်ႇ သီၶမ်းသီလိူင်ၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈလဵဝ်ၶႃႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇတီႈသႅင်ႇ ႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈၺုၼ်ႉ ပေႃႈပူႇမိူင်းသုၵ်းၶႃႈ။ တွႆႇသၢႆမၢႆၽူင်း ၶိုၼ်းၵၼ်တင်း ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ မႄႈပႃႈၺုၼ်ႉၵေႃႈလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ တီႈသႅင်ႇၼမ်ႉၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇ ၽႃႇၼႃႇၵဵတ်ႉၵႃႇ မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ ၸေႇၸုင်ႇယဝ်ႉၶႃႈၼႃႈ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပီႈၼွင်ႉဝၢၼ်ႈမိုတ်ႉၶႃႈ ပီႈၼွင်ႉတၢင်းမွၼ်ႇၸႅမ်ႇ ၸႃႉၸိူဝ်းၼႆႉၼေႃႈ တေလႆႈၵႂႃႇၵၢတ်ႇၵႂႃႇၵျႃႉၵၼ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ တီႈမႄႈတႅင်ၼေႃႈ။ ၽိတ်ႈပၢင်းၵႂႃႇဝႆႉပၼ် ၸေႇၸုင်ႇယဝ်ႉၶႃႈၼေႃႈ။ မွင်ၵေႃႉတေၵႂႃႇၵမ်း ႁဝ်းၶႃႈတေဢဝ်လၢႆၸုမ်ႇဢေႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇၵၼ်တင်းၼမ်ၶႃႈ။ တႆးၵေႃႉတႆးသေႇ ပိူၼ်ႈၵေႃႈၸၵ်းၸုင်ဢဝ်ၵၼ် ပႃးၵၼ်ၵႂႃႇပုၵ်ႈၸေႃႇဢေႃႈ။ ၼၼ်ႉၼႃႇ ၵႂႃႇပုၵ်ႈၸေႃႇလႆႈ တီႈမႄႈတႅင်ၵေႃႈ တီႈသႅင်ႇၵႅတ်ႉၶုၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶုၼ်ႁူဝ် ထႃႈၶုၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၸဝ်ႈမိူင်း ၸမ်တင်းၸဝ်ႈမိူင်း ၸမ်ၵၼ်တင်း တီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၵႃးၶီႇ တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶုၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 8 ပီၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မီးသွင်ႁူၺ်ႇ ပီႈၼွင်ႉႁဝ်းၶႃႈ ႁူၺ်ႇတီႈၼိုင်ႈလႆႈပုၵ်ႈၸေႃႇ ႁူၺ်ႇတီႈသွင်လႆႈၵူဝ်းၵႆႇတႆႈ ၶႅမ်ႉလီၼႃႇၶႃႈ။ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉမီးထႅင်ႈ ႁူမ်ႇႁိူတ်ႇႁၢင်ႈႁႅင်း ၵွပ်ႈပိူဝ်ႈဝႃႈ ပႅတ်ႇ ဢမ်ႇမီးတီႈသိင်ႇ ဢမ်ႇမီးတီႈသုတ်းသဵင်ႈ ဢမ်ႇမီးတီႈသဵင်ႈသုတ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၼင်းလႃႇ ဝၼ်းၸၼ် ထီႉ 29၊ 8 ပထမမႂ်ႇ ၶိုၼ်ႈ 15 ၶမ်ႈ 8 မူၼ်း ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢင်းတႆႈပၼ် ၸိူဝ်းၸႃႉပဵၼ်ပေႃႈမႄႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ် ပိူၼ်ႈယူႇယၢၼ်ၵႆ ဢမ်ႇလႆႈပုၵ်ႈၸေႃႇၵူဝ်းၵႆႇတႆႈ ပိူၼ်ႈလႆႈတူၵ်းတၢင်းယၢပ်ႇတၢင်းၵိၼ်းၼႄႇ ပိူၼ်ႈပေႃးဢမ်ႇယူႇလီၼႄႇ ၸႃႉၸိူဝ်းၼႆႉ လိူၼ်မူၼ်းၵူဝ်းၵႆႇတႆႈ မၼ်းတေႁဵတ်းႁႂ်ႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် ဢႃႇယု ဢသၢၵ်ႈ လုၵ်ႈဝၼ်း တႅမ်ႈသလႅမ်တဵၼ်းသေလႄႈ ၵူဝ်းၵႆႇတႆႈ ပေႃးမၼ်းပဵၼ်ၼႃႇၼမ်ႉတၢၼ်ႇ မၼ်းၵေႃႈတေမဝ်မၢင် မဝ်မၢင် မၼ်းၵေႃႈတေၸဵဝ်းၶျေႃႉယွမ်း ၶျေႃႉယွမ်းယဝ်ႉ မၼ်းတေၸဵဝ်းႁူင်ၸဵဝ်းႁၢႆၶႃႈ။ ဢမ်ႇဝႃႈတၢင်းယူႇလီ ဢမ်ႇဝႃႈတၢင်းမၢၵ်ႈမီး ဢမ်ႇဝႃႈတၢင်းသုၵ်ႉသၵ်ႉယၢပ်ႇၵိၼ်း တၢင်းဢမ်ႇပွင်ႇၸႅင်ႈလႅင်းတေႃႇၵၼ်ၵေႃႈယဝ်ႉ လႆႈၵူဝ်းၵႆႇတႆႈလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉ။ ၶဝ်တေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းထီႉ 30 ၸွင်ႇလႆႈဢၢင်ႇၵႃႇထီႉ 30 ဝၼ်းၼၼ်ႉလီတႆႈၶႃႈ မၼ်းပဵၼ်ဝၼ်းပႅတ်ႇၼေႃႈ ၶွင်လိူၼ် 8 ပီႈၼွင်ႉႁဝ်းၶႃႈ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းထီႉ 1 ပွၵ်ႈတႃႇႁူး ဝၼ်းပုတ်ႉထီႉ 1 ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလိူဝ်ၵႅပ်ႉၼိုင်ႈၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၼေႃႈ။ ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ဝၼ်းၸၼ်လီတႄႉ တေတႄႉပဵၼ် ပုတ်ႉထၸႃႇမႃးဝႆႉၼႆႉ ၶႃႈ လၢႆဝၼ်းယဝ်ႉ တူဝ်ၼႆႉ။ ၵူၼ်းဝၼ်းၼႆႉၶႃႈ။ လူၵ်ႈဝၼ်းတၼင်းလႃႇ ဝၼ်းၸၼ်ၼႃႇ။ တၼင်းလႃႇ ဝၼ်းၸၼ် တႆႈလိူၼ်မူၼ်းၼႆႉၼႃႇ တၼင်းလႃႇ ဝၼ်းၸၼ် ထီႉ 29 ၼႆႉၼေႃႈ။ ဢေႃႈ ၶႃႈ ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ၶႃႈ။ ဢေႃႈ ၸရေးၶႃႈၼႃႈ။ ဢေႃႈၶႃႈ။ ဢၼ်ၶဝ်ဝႃႈ တီႈတႄႉတဵၼ်းမိူဝ်ႈၼႆႉ ဢဝ်ၸေႈၽိူၵ်ႇၸေႈလိူင်ႁႃ ဝႆႉၸၢင်ႈၽၢႆႇႁႃႉ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈ။ ၶုၼ်ၸေႃႇတီႈလႂ်မႃးၶႃႈလႃႇ။ တၢင်းၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး ယူႇဝၢၼ်ႈလႂ်လႃႇၼႆႉ မိူင်းၽၢင်။ ယူႇမိူင်းႁၢင်ႈ မႄႈႁၢင်ႈၶႃႈ။ လႆႈယူႇလီမၢၵ်ႈမီး လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ တီႈဢၼ်ၶႃႈထၢမ်ပေႃႈၼၼ်ႉၼႃႇ ဢၼ်လုၵ်ႈဢွၼ်ႇတီႈပိုတ်ႇ ၶၢႆၼမ်ႉၶွင်ၶဝ် ၵႃႈလင်ၶဵတ်ႇဝၼ်းၼႆႉဝႃႈ ပေႃႈ ဝၼ်းၽုၵ်ႈဝၼ်းႁိုဝ်း ဝၼ်းၽိုတ်ႉ ဢၵူႈပေႃႈတူၺ်းပၼ်ထႅင်ႈလူး တေမီးထႅင်ႈဝၼ်းလႂ်ၶႃႈ။ ၶဝ်ၵိူတ်ႇဝၼ်းႁင် ၶဝ်ၵိူတ်ႇဝၼ်းႁင်ၶႃႈ။ ဢေႃႈ ဝၼ်းသဝ်ဢေႃႈ။ ၽုၺ်ႇလိူၼ်မူၼ်းၼႆႉၶႃႈ ဝၼ်းၽုၺ်ႇလိူၼ်မူၼ်းၼေႃႈ။ လိူၼ်မူၼ်းၼေႃႈ။ လိူၼ်မူၼ်း တၼင်းလႃႇ ဝၼ်းၸၼ် ထီႉ 29 ၼႆႉၼႃႇ။ ဢေႃႈ 29 ၼေႃႈ။ ဢေႃႈ ဢေႃႈ ႁႂ်ႈၶဝ်တႆႈတဵၼ်းၼႆႉ ၼိုင်ႈၸုမ်း တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးဝၼ်းၼၼ်ႉၼႃႇ။ ဢေႃႈၶႃႈ။ ၵေႃႈ ပုၵ်ႈၸေႃႇတီႈလႂ်လႃႇ ပုၵ်ႈၸေႃႇပၼ်ၶဝ်ႁေ။ ဢေႃႈ ၵႃႈတီႈ ပရၸမ်ထီႇဝီႇၼႆႉဢေႃႈ တီႈၼၼ်ႈ ၸဝ်ႈမႄႈ ၸႃႇမႃႇတေႇဝီႇ လမ်းပုၼ်းၼၼ်ႉၼေႃႈ။ ဢေႃႈၶႃႈ။ ၶႃႈ ၶႃႈ ယိၼ်းလီမႂ်ႇသုင်ၶႃႈ။ ဢေႃႈ ယိၼ်းၸူမ်းၶႃႈပေႃႈ။ ဢေႃႈၶႃႈ။ ဝႃႈႁိုဝ်။ ဢေႃႈၶႃႈ။ ဝၼ်းလႂ်လီ ဢေႃႈ ၶႂ်ႈလႆႈလုတ်ႈၶိုင်ႈ။ မီးဝၼ်းထီႉ 26 လႄႈ 29 ၶႅမ်ႉၼႃႇၼႃႇ။ ဢေႃႈၶႃႈ။ တႃႇယူႇတၢင်းလႂ်လႃႇ မိူဝ်ႈလဵဝ်။ ယူႇဝဵင်းၽၢင်ၼႆႉၶႃႈ။ မိူင်းၽၢင် ပုၵ်ႈၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ ယူႇတီႈၼမ်ႉမေႃႇသဝႃးၶႃႈ။ ၼမ်ႉမေႃႇသဝႃး ဢဝ်ဢွၵ်ႇဝၼ်းထီႉ 26 လႆႈ ဝၼ်းထီႉ 29 လႆႈ ၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈ ဝႃႈႁိုဝ်ၶႃႈဢေႃႈ။ မိူဝ်ႈၼႆႉ ပေႃးတႆႈတဵၼ်း ၸွင်ႇတေၶႅမ်ႉၶႃႈ။ ၵူၼ်းဝၼ်းႁင်လူး။ ၵူၼ်းဝၼ်းၽတ်းဢေႃႈ။ လႆႈၶႃႈ ပေႃးၵူၼ်းၵႅတ်ႇတီႈဝၼ်းၽတ်းၼေႃႈ။ ဢေႃႈၶႃႈ တႆႈတွၼ်ႈယဵၼ်ၵေႃႈလႆႈၶႃႈၼေႃႈ။ လႆႈဢေႃႈ လႆႈဢေႃႈ 7 မူင်း 9 မိၼိတ်ႉၼေႃႈ။ ပုၵ်ႈၸေႃႇလႂ်မႃးလႃႇလူး။ ၸေႃႇတီႈဝတ်ႉၽြႃးသိင်ၶႃႈ။ ယူႇတၢင်းလႂ်ၵၼ်လႃႇၼႆႉ။ တၢင်းသၼ်ၵပႅင်းဢေႃႈ။ လႆႈ လႆႈ ယူႇလီမၢၵ်ႈမီး သူးတွင်းထိုင်ၼႃႇလူး။ မႂ်ႇသုင်ၶႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းၼႆႉ တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်ႇမုၼ်ၵုင်ႇ တဵၼ်းတီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႂ်ႈ သင်လႆႈမီးၸူးၶိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၵျႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူး ပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႂ်းၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မႄးၽၢင်ပၼ်သတိသတေႃး ပီႈလေႃႈၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸႂ်လႆႈ ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူႈဝၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ၽွၼ်းၼႃႈပုၼ်ႈၼႃႈမုၼ် ႁဵၵ်ႈၽုင်ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ။ ယွၼ်းပၼ်ႁႅင်းၸႂ်တေႃႇ ၸိူဝ်းၸႃႉပႆႇဢွင်ႇမႅင်ႇ ၸိူဝ်းၸႃႉပႆႇၶိုၼ်ႈယႂ်ႇတူဝ်ႈတွၼ်း ၸိူဝ်းၸႃႉဢမ်ႇပႆႇလႆႈႁပ်ႉပုၼ်ႈၽွၼ်း ဢမ်ႇပႆႇလႆႈၽိတ်ႈပၢင်း ပုၵ်ႈၸွၵ်ႇၶွင်တႄႉတႄႉမႃး ၵူႈၵႆႈတႆႈ ၶတ်းၸႂ်ၵျိူဝ်းၸႃး ႁႂ်ႈလႆႈပုၵ်ႈၸွၵ်ႇၶွင်တႄႉတႄႉမႃး ၵူႈၵႆႈၶၼ်ၶႃႈ။ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ၸူမ်းၸွမ်းၶႃႈ။ ၼင်ႇတုၵ်းယွၼ်းၼေႃႈ ၶႂ်ႈထွမ်ႇထူၼ်ႈဝႃႈ ၵႂၢမ်းပုၵ်ႈၼႆႉ တုၵ်းယွၼ်းၵၼ်မႃးလၢႆဝၼ်း လွမ်မုၼ်တူၼ်ၸႂ်ပၼ်မဝ်ႇၵႃႈ ႁႂ်ႈပီႈၼွင်ႉဢမျႃး လႆႈပွင်ႇၸႅင်ႈလႅင်း ၼႂ်းၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင်ၼႆႉၶႃႈ တၢင်းႁိူဝ်ႈလႅင်း တၢင်းမူတ်းသႂ် တၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ ယူႇၼႂ်းလႅမ်ႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၽိတ်ႈပၢင်းၵႂႃႇဝႆႉပၼ်ယူႇတီႈ ၼမေႃႇသႃႇဝႃႇ တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉဢေႃႈ။ ပီႈၼွင်ႉတႃႈတွၼ်းၶႃႈ ၵႂႃႇပုၵ်ႈၸွတ်ႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸမ် ထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ။ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမႅၼ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူးသဝေႇတၵွင် ဝဵင်းယၢင်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပီႈၼွင်ႉမႄႈသူၺ် လႄႈ ဝႃႈဝီး လွႆၸၢင်ႉ ပူႇၸေႃႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူၼ်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ မိူဝ်ႈၽုၵ်ႈ လႆႈလိုဝ်ႈၵၢၼ်ၶႃႈ တေၵႂႃႇပူႇၸေႃႇမႃးထႅင်ႈ 20 ၸုမ်း ပေႃးၸေးလေးလႆႈၶႃႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ မိူင်းတႆးၵေႃႈ တႆႈဝၼ်းလိူၼ် 8 မူၼ်း ပထမ မိူၼ်ၼင်ႇၵၼ်ၶႃႈ။ တၼင်းလႃႇ ဝၼ်းၸၼ် တီႈ 29 ၼႆႉၼႃႇ ယႃႇပေလႆႈၵၢတ်ႇလႆႈၵျႃႉ တႆႈၵၢင်ၼႂ် လႆႈၵၢင်ၶမ်ႈလီၶႃႈ။ လႆႈယူႇၵၢင်ၼႂ် တႆႈၵၢင်ၼႂ် လႆႈယူႇၵၢင်ၶမ်ႈ တႆႈၵၢင်ၶမ်ႈၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၶဵဝ် ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈ ၼႂ်းတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတႄႇၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတႄႇၸႃႉ ၶၢမ်ႇသၢင်ႇ ၺၢပ်ႇၸၢင်း ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်မူပႃး ဢမ်ႇလီတႄႇၸႃႉ သိုဝ်ႉမူမႃးလဵင်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ ၶႅမ်ႉၼႃႇၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇသဝ်း ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ လွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင်ဢလူး ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈထႅင်ႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းၼၢင်းၽိူၵ်ႇၼၢင်းၶၢဝ် ယႃႇပေလႆႈၵၢတ်ႇလႆႈၵျႃႉ တႃႇပီဝႃႇထပီၼႆႉၶႃႈ။ တၼင်းလႃႇ ဝၼ်းၸၼ် တီႈ 29 ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိၵ်ႈပၢၼ်ႇတြႃးမျၢတ်ႈသေလႄႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇတီႈတေလႆႈသၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼ ၵၢၼ်ၼႃႈႁိူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶႅၼ်းတေႃႈႁႂ်ႈမျႃႉ ႁႂ်ႈထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မီးဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး လူႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ ၼုင်ႈဢမ်ႇသဵင်ႈ မဝ်ႇၵႃး ၶႅၼ်းတေႃႈႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ လဵၼ်ႈႁဵတ်းႁၢင်ႈသၢင်ႈပွင် တႃႇၼတၢင်းလီ ၵွင်းမူးၵုသူဝ်ႇ ႁဵတ်းဝႆႉထႃႈ မိူဝ်းၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉၶၢမ်ႇ ၸၢမ်ႇဢဝ်ၽွၼ်းလီၸွမ်းၵၼ်သေလႄႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ယုၵ်ႉယွင်ႈ တၢင်းပဵၼ်ယူႇ သၽႃႇဝပၢၼ်ၵူၼ်းလီ သေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။